မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ထိုင်မႃးတွၼ်ႈသွၼ်လိၵ်ႈတႆး ၸိူဝ်းမူႇဝႆး တွၼ်ႈ 63 ၶႃႈၼေႃႈ။ တူဝ်ၽႅတ်ႈသဵင်ၶၼ် ပ ၽႅတ်ႈ ၼႆႉပဵၼ်တွၼ်ႈ ၵ ႁွႆႈ ပ ၽႅတ်ႈ ၶႃႈၼေႃႈ။ ၵ ႁွႆႈ ပ ၽႅတ်ႈ သဵင်မၼ်းဢွၵ်ႇဝႃႈ ၵွပ်ႇ ၼႆၶႃႈ။ ဢဝ်မႃးဝႃႈတူၺ်းၸွမ်းၵၼ် ႁႂ်ႈမၼ်းလႆႈသဵင်မၼ်းၶႃႈၼေႃႈ။ ၵ ႁွႆႈ ပ ၽႅတ်ႈ ၵွပ်ႇ၊ ၵ ႁွႆႈ ပ ၽႅတ်ႈ ယၵ်း ၵွပ်ႇ၊ ၵ ႁွႆႈ ပ ၽႅတ်ႈ ယၵ်းၸမ်ႈ ၵွပ်ႈ၊ ၵ ႁွႆႈ ပ ၽႅတ်ႈ ၸမ်ႈၼႃႈ ၵွပ်း၊ ၵ ႁွႆႈ ပ ၽႅတ်ႈ ၸမ်ႈတႂ်ႈ ၵွပ်ႉ၊ ၵ ႁွႆႈ ပ ၽႅတ်ႈ ယၵ်းၶိုၼ်ႈ ၵွပ်ႊ။ ၵွပ် ၵွပ်ႇ ၵွပ်ႈ ၵွပ်း ၵွပ်ႉ ၵွပ်ႊ။ ၶ ႁွႆႈ ပ ၽႅတ်ႈ ၶွပ်ႇ၊ ၶ ႁွႆႈ ပ ၽႅတ်ႈ ယၵ်း ၶွပ်ႇ၊ ၶ ႁွႆႈ ပ ၽႅတ်ႈ ယၵ်းၸမ်ႈ ၶွပ်ႈ၊ ၶ ႁွႆႈ ပ ၽႅတ်ႈ ၸမ်ႈၼႃႈ ၶွပ်း၊ ၶ ႁွႆႈ ပ ၽႅတ်ႈ ၸမ်ႈတႂ်ႈ ၶွပ်ႉ၊ ၶ ႁွႆႈ ပ ၽႅတ်ႈ ယၵ်းၶိုၼ်ႈ ၶွပ်ႊ။ ၶွပ် ၶွပ်ႇ ၶွပ်ႈ ၶွပ်း ၶွပ်ႉ ၶွပ်ႊ။ င ႁွႆႈ ပ ၽႅတ်ႈ ငွပ်ႇ၊ င ႁွႆႈ ပ ၽႅတ်ႈ ယၵ်း ငွပ်ႇ၊ င ႁွႆႈ ပ ၽႅတ်ႈ ယၵ်းၸမ်ႈ ငွပ်ႈ၊ င ႁွႆႈ ပ ၽႅတ်ႈ ၸမ်ႈၼႃႈ ငွပ်း၊ င ႁွႆႈ ပ ၽႅတ်ႈ ၸမ်ႈတႂ်ႈ ငွပ်ႉ၊ င ႁွႆႈ ပ ၽႅတ်ႈ ယၵ်းၶိုၼ်ႈ ငွပ်ႊ။ ငွပ် ငွပ်ႇ ငွပ်ႈ ငွပ်း ငွပ်ႉ ငွပ်ႊ ၼႆၶႃႈၼေႃႈ။ တ ႁွႆႈ ပ ၽႅတ်ႈ တွပ်ႇ၊ တ ႁွႆႈ ပ ၽႅတ်ႈ ယၵ်း တွပ်ႇ၊ တ ႁွႆႈ ပ ၽႅတ်ႈ ယၵ်းၸမ်ႈ တွပ်ႈ၊ တ ႁွႆႈ ပ ၽႅတ်ႈ ၸမ်ႈၼႃႈ တွပ်း၊ တ ႁွႆႈ ပ ၽႅတ်ႈ ၸမ်ႈတႂ်ႈ တွပ်ႉ၊ တ ႁွႆႈ ပ ၽႅတ်ႈ ယၵ်းၶိုၼ်ႈ တွပ်ႊ။ တွပ် တွပ်ႇ တွပ်ႈ တွပ်း တွပ်ႉ တွပ်ႊ။ ပေႃးယဝ်ႉ ၶၢမ်ႈလူင်းမႃး ၽႅဝ် ဢ ၶႃႈၼေႃႈ။ ဢ ႁွႆႈ ပ ၽႅတ်ႈ ဢွပ်ႇ၊ ဢ ႁွႆႈ ပ ၽႅတ်ႈ ယၵ်း ဢွပ်ႇ၊ ဢ ႁွႆႈ ပ ၽႅတ်ႈ ယၵ်းၸမ်ႈ ဢွပ်ႈ၊ ဢ ႁွႆႈ ပ ၽႅတ်ႈ ၸမ်ႈၼႃႈ ဢွပ်း၊ ဢ ႁွႆႈ ပ ၽႅတ်ႈ ၸမ်ႈတႂ်ႈ ဢွပ်ႉ၊ ဢ ႁွႆႈ ပ ၽႅတ်ႈ ယၵ်းၶိုၼ်ႈ ဢွပ်ႊ။ ဢွပ် ဢွပ်ႇ ဢွပ်ႈ ဢွပ်း ဢွပ်ႉ ဢွပ်ႊ ၼႆၶႃႈ။ ၶႅပ်းႁၢင်ႈၼႆႉ ပဵၼ်ဢီႈသင်ၼႆ ပဵၼ်ႁၢင်ႈႁွပ်ႇလွမ်ဝႆႉၶႃႈၼေႃႈ။ ႁွပ်ႇလွမ်ဝႆႉၼႆ ႁွပ်ႇၼႆ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ ႁ ႁွႆႈ ပ ၽႅတ်ႈ ယၵ်း ႁွပ်ႇ ၼႆ။ ပေႃးပဵၼ် ၶ ႁွႆႈ ပ ၽႅတ်ႈ ယၵ်း ၶွပ်ႇ၊ ပေႃးပဵၼ် တ ႁွႆႈ ပ ၽႅတ်ႈ ယၵ်း တွပ်ႇ ၼႆၼေႃႈ။ ပေႃးပဵၼ် ႁ ႁွႆႈ ပ ၽႅတ်ႈ ယၵ်း ႁွပ်ႇ ႁဵတ်းၸိူင်ႉၼႆ လေႃးတူဝ်မၼ်း ႁႂ်ႈၵႂႃႇ ႁႂ်ႈသဵင်မၼ်းလႆႈၶႃႈၼေႃႈ။ မႃးတူၺ်းတွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ တွၼ်ႈၽိုၵ်းလူမၼ်းၼႆႉ ၶႅမ်ႉၼႃႇၶႃႈၼႆႉ ဝႃႈၵေႃႈၶႅမ်ႉ ယဝ်ႉၵေႃႈ မၼ်းမီးတီႈပွင်ႇလီၼႆၶႃႈၼေႃႈ။ ၸ တိုတ်းသွင် ၼွင် ဝ ၽႅတ်ႈ ၸမ်ႈ ၸူဝ်ႈ၊ ပ ပွတ်းၼႃႈ ၽႅတ်ႈ ပၢၼ်၊ ၸူဝ်ႈပၢၼ်၊ ပ ၵႆႇၶိုၼ်း ယၵ်း ပႆႇ၊ ၸူဝ်ႈပၢၼ်ပႆႇ၊ ၸ ႁွႆႈ ပ ၽႅတ်ႈ ၸမ်ႈ ၸွပ်ႈ၊ ၸူဝ်ႈပၢၼ်ပႆႇၸွပ်ႈ။ တ ႁွႆႈ ပ ၽႅတ်ႈ ယၵ်း တွပ်ႇ၊ ၵ တိုတ်း င ၽႅတ်ႈ ယၵ်း ၵုင်ႇ၊ တွပ်ႇၵုင်ႇ၊ ဢေသ ပ သႂ်ႇ ယၵ်းၸမ်ႈ ပေႃႈ၊ တွပ်ႇၵုင်ႇပေႃႈ၊ ဢေသ မ ယၵ်းၸမ်ႈ မႄႈ၊ တွပ်ႇၵုင်ႇပေႃႈမႄႈ။ ပ တိုတ်းသွင် ၼွင် ဝ ၽႅတ်ႈ ၸမ်ႈ ပိူဝ်ႈ၊ ႁ ႁွႆႈ ပ ၽႅတ်ႈ ယၵ်း ႁွပ်ႇ၊ ပိူဝ်ႈႁွပ်ႇ၊ လ ၼင်ႇ င ၽႅတ်ႈ ၸမ်ႈတႂ်ႈ လဵင်ႉ၊ ပိူဝ်ႈႁွပ်ႇလဵင်ႉ၊ မ သႂ်ႇ ၸမ်ႈၼႃႈ မႃး၊ ပိူဝ်ႈႁွပ်ႇလဵင်ႉမႃး။ လ လင်ၶၢတ်ႇၵႅၼ်ႇ လီ၊ ၶ ႁွႆႈ ပ ၽႅတ်ႈ ၸမ်ႈ ၶွပ်ႈ၊ လီၶွပ်ႈ၊ ၸ ၵၢင်ႇၵိင်ႇ ၸႂ်၊ လီၶွပ်ႈၸႂ်၊ ဢေသ တ ၸမ်ႈတႂ်ႈ တႄႉ၊ လီၶွပ်ႈၸႂ်တႄႉ။ ၼ ႁွႆႈ ပ ၽႅတ်ႈ ယၵ်း ၼွပ်ႇ၊ ႁ ၵၢင်ႇၵိင်ႇ ယၵ်းၸမ်ႈ ႁႂ်ႈ၊ ၼွပ်ႇႁႂ်ႈ၊ တ ပွတ်း င ၽႅတ်ႈ ၸမ်ႈၼႃႈ တၢင်း၊ ၼွပ်ႇႁႂ်ႈတၢင်း၊ ၵ လင် ၼ ၽႅတ်ႈ ၵိၼ်၊ ၼွပ်ႇႁႂ်ႈတၢင်းၵိၼ်။ ၸူဝ်ႈပၢၼ်ပႆႇၸွပ်ႈ၊ တွပ်ႇၵုင်ႇပေႃႈမႄႈ၊ ပိူဝ်ႈႁွပ်ႇလဵင်ႉမႃး၊ လီၶွပ်ႈၸႂ်တႄႉ၊ ၼွပ်ႇႁႂ်ႈတၢင်းၵိၼ် ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၽိုၵ်းလူၼႆႉၵေႃႈ သုတ်းယဝ်ႉတီႈၼႆႈၶႃႈ။ တွၼ်ႈၵၢၼ်သိုပ်ႇသွၼ်ထႅင်ႈ တွၼ်ႈ 64 ၶႃႈ။ မႂ်ႇသုင်တင်းသဵင်ႈၶႃႈ။